တူဝ်ၼႆႉၼႃႇၼႃႇ မၼ်းတေပဵၼ် ပေႃးဝႃႈႁဝ်းၽိုၵ်း လိၵ်ႈထႆးၼႃႇ ႁဝ်းၽိုၵ်းၸိူင်ႉၼႆၼႃႇ။ တူဝ်ၼႆႉၶႃႈၼေႃႈ ปรก ปรก แตงโม แตงโม ม โอ โม ပိၵ်ႉသမ်ႉဝႃႈ တူဝ်သဵင်တႅမ်ႇၼႆႉ ဢွၵ်ႇသဵင်ၶႂ်ႈမိူၼ်ယၵ်းၸမ်ႈသေတႃႉၵေႃႈ ႁႂ်ႈတွင်းဝႆႉဝႃႈ ပဵၼ်သဵင်ၸမ်ႈၼႃႈၼႃႇ။ မၼ်းၸဝ်ႈဝႃႈ แตงโม แตงโม မၼ်းၸဝ်ႈၸိူင်ႉၼႃႇ ႁႂ်ႈဢွႆႈသဵင်ဢိတ်းၶႃႈၼေႃႈ ႁဵတ်းၼႆၼေႃႈ แตงโม ปลูกแตงโม 30 ไร่ที่มหาสารคาม คุณภาพ ၶႃႈ တိုတ်ႉ ၼႃႉ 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 တူဝ်ၼႆႉ ၸဝ်ႈဢွၵ်ႇသွင်သဵင်ၼႃႇၼွင်ႉၼႃႇ คุณภาพดี แม่ค้าชอบ ทำเงินไว หลักล้านต่อปี คุณเรวดี นิ่มน้อย เกษตรกร เกษตรกร มืออาชีพ เจ้าของสวน สวนแตงโม กว่า 30 ไร่ ที่จังหวัดมหาสารคาม ปลูกแตงโมเลี้ยงครอบครัว ส่งลูกเรียนหมอ เรียนพยาบาล ซื้อบ้าน ซื้อที่ดิน မၼ်းၽုၵ်ႇတႅင်တဝ်ႈ 30 ပေႃးႁဝ်းႁၼ်ၶႃႈ 30 ဢေႇၵႃႉ ႁဝ်းဝႃႈၼႆၵွၼ်ႇၼေႃႈ 30 ဢေႇၵႃႉ တီႈမႁႃသႃရၶၢမ်းၼႆႉ ပဵၼ်ၸိုဝ်ႈမိူင်းၼႃႇၼွင်ႉၼႃႇ တီႈမိူင်းဢၼ်ၼႆႉ တီႈမိူင်းမႁႃသႃရၶၢမ်းၼႆႉၼႆၶႃႈၼေႃႈ။ คุณภาพดี မၢႆထိုင်ဝႃႈ မၼ်းလီမၼ်းၶႅမ်ႉၼႃႇၼေႃႈ မၼ်းလီမၼ်းၶႅမ်ႉၼႃႇ တႅင်မၼ်းလီၼႃႇၼၼ်ႉၼႃႇ။ แม่ค้า ၵူၼ်းသိုဝ်ႉၵူၼ်းၶၢႆၵေႃႈၸိူၵ်ႈၼႆၶႃႈၼေႃႈ แม่ค้า ၵေႃႈၵူၼ်းဢဝ်ၵႂႃႇၶၢႆၼႆၶႃႈၼေႃႈ ၵူၼ်းဢဝ်ၵႂႃႇၶၢႆၸိူၵ်ႈ ทำเงินไว ทำเงินไว ၼၼ်ႉမၢႆထိုင်ဝႃႈ မၼ်းလႆႈငိုၼ်းဝႆးၼႆၶႃႈၼေႃႈ หลักล้านต่อปี 1 ပီ လႆႈ လႆႈပဵၼ်လၢၼ်ႉလၢၼ်ႉ ဢၼ်ႁူဝ်လၢၼ်ႉၼၼ်ႉၼႆၶႃႈၼေႃႈ။ คุณเรวดี ၸိုဝ်ႈၵူၼ်းၼေႃႈ คุณเรวดี นิ่มน้อย ၼႆႉပဵၼ်ၸိုဝ်ႈၵူၼ်းၶႃႈ เกษตรกร ပဵၼ်ၽူႈၽၢႆႇၽုၵ်ႇသွမ်ႈၼႆၶႃႈၼေႃႈ มืออาชีพ မၢႆထိုင်ဝႃႈ မၼ်းပဵၼ်ၽၢႆႇၽုၵ်ႇသွမ်ႈတီႈမၼ်းလူင်ႉလႅၼ်ႇ မၼ်းၶႅၼ်ႇၼႃႇ မၼ်းလွင်ႈၵၢၼ်ၽုၵ်ႇမၢၵ်ႇတႅင်တဝ်ႈၼႆႉ မၼ်းၶႅၼ်ႇၼႃႇႁဝ်းၼႆၼေႃႈ เจ้าของสวนแตงโม 30 กว่าไร่ เจ้าของสวนမၢၵ်ႇတႅင်တဝ်ႈ 30 ဢေႇၵႃႉပၢႆၵႂႃႇၵႂႃႇ ที่จังหวัด တီႈမိူင်းသႃရၶၢမ်း တီႈမိူင်း ปลูกแตงโมเลี้ยงครอบครัว ပုၵ်ႇမၢၵ်ႇတႅင်တဝ်ႈၼႆႉလႄႈ လဵင်ႉတင်းၶွပ်ႈတင်းႁိူၼ်း ส่งลูกเรียนหมอ သူင်ႇဢဝ်ငိုၼ်းၼႆႉ ၵႂႃႇၸႂ်ႉၸၢႆႇႁႂ်ႈလႆႈ ပၼ်ႁူင်းၵႂႃႇႁဵၼ်း သြႃႇမႃႉ ႁဵၼ်းမေႃ ႁဵၼ်းမေႃယႃ ႁဵၼ်း พยาบาล ၼေႃႈ ႁဵၼ်းမေႃ မေႃႁႂ်ႈလႆႈ พยาบาล မေႃၼႆႉၸႂ်ႉၵပ်းၽူႈၸၢႆး พยาบาล ၸႂ်ႉၵပ်းၽူႈယိင်း ซื้อบ้านซื้อที่ดิน သိုဝ်ႉႁိူၼ်းႁႂ်ႈလႆႈ သိုဝ်ႉၼႃႈတီႈလိၼ်လႆႈၵေႃႈလႆႈပႃးၼႆၶႃႈၼေႃႈ။ ပေႃးဝႃႈႁဝ်းၽိုၵ်းတၢင်းၼိူဝ်ၼႆႉ ဢဝ်ၸႂ်ၶႃႈၶႃႈၼႆႉ ႁဝ်းၽိုၵ်းၵႂႃႇၵမ်းတူဝ်တူဝ်ႁႂ်ႈၼႆႉ ၸွင်ႇမၼ်းၶႃႈၶႃႈၼႆႉ ၽိုၵ်းၵႂႃႇၵမ်းတူဝ်တူဝ်ၼႆႉ ယဝ်ႉသဵင်ႈယဝ်ႉၼႆ။ ၵမ်းၼႆႉ မႃးတူၺ်းဢၼ်ပႃႇလိၵ်ႈတႆး မိူၼ်တင်းတႂ်ႈၼႆႉၼႃႇ ปลูกแตงโม 30 ไร่ ที่มหาสารคาม คุณภาพดี แม่ค้าชอบ ทำเงินไว หลักล้านต่อปี คุณเรวดี นิ่มน้อย เกษตรกรมืออาชีพ เจ้าของสวนแตงโมกว่า 30 ไร่ ที่จังหวัดมหาสารคาม ปลูกแตงโมเลี้ยงครอบครัว ส่งลูกเรียนหมอ เรียนพยาบาล ซื้อบ้าน ซื้อที่ดิน ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉ တႅမ်ႈဢၼ်ၼႆႉၼႃႇ တႅမ်ႈၼမ်ၼမ်ၼႃႇ ၼႂ်းပပ်ႉလိၵ်ႈၼွင်ႉၶဝ်ၼႃႇ ပေႃးႁဵတ်းၼႆ ၼွင်ႉၶဝ်ၸင်ႇတေႁွင်ႉဝႃႈ မေႃတႅမ်ႈပႃး ပေႃးၼၼ် ဢဝ် မေႃဢၢၼ်ႇၵေႃႈ ဢဝ်မေႃတႅမ်ႈ ဢၼ်ၼၼ်ႉၼႃႇ တီႈပွင်ႇမၼ်း ၵွပ်ႈၼွင်ႉၶဝ်လႆႈတႅမ်ႈၶႃႈလူး လႆႈတႅမ်ႈၼမ် ၼွင်ႉၼွင်ႉၵဵၼ်ၶဝ်ႈၼႂ်းႁွင်ႈႁဵၼ်း ၸၼ်ႉငဝ်ႈထိုင်ၸၼ်ႉႁူၵ်းၼႆႉ ဝႃႈသိုဝ်ႈဝႃႈ တႃႇတေမေႃတႅမ်ႈၼႆႉ မီးၶႃႈ။ ၵွပ်ႈဝႃႈ လူဝ်ႇလႆႈတႅမ်ႈၼမ်ၼမ်ၶႃႈၼေႃႈ တႅမ်ႈၼမ်ၼမ်ၶႃႈ။ ဢမ်ႇၸႂ်ႈသိုဝ်ႉၶဝ်ႈမႃးၼႆ ၼွၼ်းဝၼ်းပိူမ်ႉ ၸိူင်ႉၼၼ်ၼွင်ႉၼႃႇ။ တွင်ႈတႅမ်ႈၵေႃႉလႂ် တႅမ်ႈၵေႃႉၼႃႇ။